မႂ်ႇသုင် ပီႈၼွင်ႉ သိုဝ်ႇပၼ်ႁႅင်း ၶွင်ႇၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 25 3 လိူၼ် ပီ 2025 TNLA မႃးႁေႃႈလိူဝ် ပႃႇတီႇမႂ်ႇသုင်ၸိုင်ႈတႆး လႄႈ ဢဝ်ၵွင်ႈယိုဝ်းပၼ်ၽၢင်ႉၶဝ် ၶိုၼ်းယူႇယဝ်ႉ။ ၼႂ်းၸႄႈဝဵင်းမိူင်းမီး ၸိုင်ႈတႆးပွတ်းႁွင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး TNLA မႃးမိပ်ႇငႅၼ်းႁႂ်ႈဢွၵ်ႇၼႂ်းပိုၼ်ႉတီႈ ၽၢႆႇပႃႇတီႇမႂ်ႇသုင်ၸိုင်ႈတႆး ၸင်ႇလႆႈဢဝ်ၵွင်ႈၶိုၼ်းယိုဝ်းပၼ်ၽၢင်ႉၶဝ် ၶိုၼ်းယူႇယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 23 3 လိူၼ် ပီ 2025 ယၢမ်းၵၢင်ဝၼ်း 12 မူင်းၶိုင်ႈၼၼ်ႉ ၸုမ်း TNLA မႃးႁေႃႈလိူဝ် ပႃႇတီႇမႂ်ႇသုင်ၸိုင်ႈတႆး ႁႂ်ႈဢွၵ်ႇၼႂ်းပိုၼ်ႉတီႈ ဢၼ်မီးတီႈဝၢၼ်ႈၽွႆႇၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆးၶဝ် ၸင်ႇလႆႈယိုဝ်းၵွင်ႈႁႃႈၵမ်း ပၼ်ၽၢင်ႉၶဝ် ၶိုၼ်းယူႇယဝ်ႉ။ ထိုင်ယၢမ်းႁူဝ်ၶမ်ႈ 10 မူင်းပၢႆ 20 ၼၼ်ႉ ၽၢႆႇ TNLA ၶဝ် ဢဝ်တပ်ႉၶဝ်မႃးဢိူမ်ႈၸမ် ပႃႇတီႇမႂ်ႇသုင်ၸိုင်ႈတႆးလႄႈ လႆႈယိုဝ်းၵွင်ႈပၼ်ၽၢင်ႉၶဝ်ထႅင်ႈႁူၵ်းၵမ်း။ ၽၢႆႇ TNLA ၶဝ် ၸင်ႇလႆႈထွႆၵႂႃႇတၢင်းမိူင်းမိတ်ႈၼၼ်ႉယူႇယဝ်ႉ။ ပႃႇတီႇမႂ်ႇသုင်ၸိုင်ႈတႆး ယူႇၼႂ်းမိူင်းတႆး ထုၵ်ႇ TNLA ၶဝ်မႃးႁေႃႈလိူဝ်ဢွၵ်ႇ ၸိူင်ႉၼင်ႇၼႆၼႆႉ လၢႆးမၼ်းဢမ်ႇၶႂ်ႈၸႂ်ႈယဝ်ႉ ယႃႉပၵ်းပိူင် ၸုမ်းဝႆႉလီတႄႉယဝ်ႉ လႄႈ သိုဝ်ႇၶၢဝ်ႇမိူင်းၶၢင် တႅမ်ႈဝႆႉၼင်ႇၼႆ။ မိူၼ်ၼႆၵူၺ်းၼင်ႇၵဝ်ႇ တပ်ႉပႃႇတီႇမႂ်ႇသုင်ၸိုင်ႈတႆး ဢၼ်မီးတီႈဝၢၼ်ႈလႄးသီး ထုၵ်ႇၸုမ်း TNLA တပ်ႉၸုမ်း 3 မႃးဢုပ်ႇၵႂႃႇယဝ်ႉသွင်ပွၵ်ႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ဝႃႈၼႆ။ ၼႂ်းၸႄႈဝဵင်းမိူင်းမီး ပႃႇတီႇမႂ်ႇသုင်ၸိုင်ႈတႆးလႄႈ TNLA မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ယူႇယဝ်ႉ။ ၼႂ်းၸုမ်းဝႆႉလီပွတ်းႁွင်ႇ ပႃႇတီႇမႂ်ႇသုင်ၸိုင်ႈတႆး TNLA KIA PDF ၶဝ်ၸိူဝ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈ ၵူဝ်လႆႈပဵၼ်ပၢင်တိုၵ်းၵၼ်ၶိုၼ်းယူႇယဝ်ႉ ဝႃႈၼႆ။ ၵဵဝ်ႇၵပ်းၼႃႈတီႈလႄႈ လွင်ႈၶဵင်ႈၶႅင်ၵၢၼ်သိုၵ်း ၼႂ်းပိုၼ်ႉတီႈၸိူဝ်းၼႆႉ ၽၢႆႇပႃႇတီႇမႂ်ႇသုင်ၸိုင်ႈတႆးလႄႈ TNLA ဢမ်ႇလႆႈဢွၵ်ႇၶၢဝ်ႇသင်ဝႆႉ လႄႈ သိုဝ်ႇၶၢဝ်ႇမိူင်းၶၢင် တႅမ်ႈတၢင်ႇဝႆႉၼင်ႇၼႆ။ တႄႇပီ 2025 မႃး တေႃႇထိုင်ဝၼ်းထီႉ 24 3 လိူၼ် ပီ 2025 ၼႃႈတီႈၵုမ်းၵမ်သိုၵ်း KIA ပွတ်းၸၢၼ်း ၸိူင်ႉၼင်ႇ လုမ်းၵပ်းသၢၼ် KIA တီႈဝဵင်းၵူတ်ႉၶၢႆ တပ်ႉပၢင်သဝ်း KIA 10 တီႈ ထုၵ်ႇ TNLA ၶဝ် ယႃႉပၵ်းပိူင် ၸုမ်းဝႆႉလီသေ ၵႂၢတ်ႇလၢင်ႉပႅတ်ႈ ၼႂ်းပိုၼ်ႉတီႈယူႇယဝ်ႉ။ ၼႂ်းၼႃႈတီႈၸိူဝ်းၼႆႉ ဢမ်ႇႁိုင်ဢမ်ႇၼၢၼ်း တေပဵၼ်ပၢင်တိုၵ်းၵၼ်ထႅင်ႈယူႇ။ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ တိုၵ်ႉထႅမ်ဢဵၼ်ႁႅင်းသိုၵ်းထႅင်ႈတင်းၼမ် ယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ် မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ၸိူဝ်းၼႆႉထႅင်ႈပိူင်ၼိုင်ႈ။ ယဝ်ႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၸိူဝ်းၼႆႉၵူၺ်း ဢၼ်တေလႆႈၶၢမ်ႇၶီႇသုမ်းမၼ်းယဝ်ႉ ဝႃႈၼႆ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇ တဵမ်ထူၼ်ႈၽႂ်မၼ်းသေၵမ်း။ ယႃႇပေလိုမ်းတိတ်းတၢမ်း ၶွင်ႇၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။